မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဢိင်းၵလဵတ်ႈ။ ဢိင်းၵလဵတ်ႈၼႂ်းဝၼ်းမိူဝ်ႈၼႆႉ လၢႆလၢႆၾၢႆႇႁၼ်ထိုင်ဝႃႈ မိူၼ်ႁၢင်ႈဝႃႈ မၼ်းသုၵ်ႉသုၵ်ႉယုင်ႈယုင်ႈ ဢွၼ်ႇၵဝ်းလူင်းဝႆႉ ဢမ်ႇဝႃႈတေပဵၼ် လွင်ႈၶွင်ႉၶမ်ၾၢႆႇၼႂ်းၵၢၼ်မိူင်းႁႃႉ လွင်ႈတၢင်းႁၼ်ထိုင်ၵူၼ်းမိူင်းဢမ်ႇမိူၼ်ၵၼ်ႁႃႉ ဝႃႈသင်ဝႃႈၸိူဝ်းၼႆႉ မၢင်ၸိူဝ်းၵေႃႈႁၼ်ထိုင်ဝႃႈ ပဵၼ်ယွၼ်ႉၵွပ်ႈဝႃႈ ဝူတ်ႈဝဵၼ်းၵၢမ်ႇ ဢၼ်ၶဝ်ယၢမ်ႈႁဵတ်းဝႆႉႁိုဝ်ၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ဢိင်းၵလဵတ်ႈၵေႃႈ ၵႂႃႇၶႂၢၵ်ႈမိူင်းလၢႆလၢႆတီႈၶႃႈၼေႃႈ။ ပေႃးယဝ်ႉၵေႃႈ ၵႂႃႇၸႅၵ်ႇမႅင်ႇ ၼမ်ႉလိၼ်ႁိၼ်ၽႃ ဝႃႈသင်ဝႃႈ ႁဵတ်းၸိူင်ႉၼႆ ထိုင်တီႈၵူၼ်းပိုၼ်ႉတီႈ ပဵၼ်ပၼ်ႁႃပတိၶၢတ်ႈၵၼ်မႃး ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ငဝ်းလၢႆးမိူင်းဢိင်းၵလဵတ်ႈ ဢၼ်ပဵၼ်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ႁိုဝ်ၽွင်ႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၼႆၶႃႈ။ တွၼ်ႈထီႉၼိုင်ႈၶႃႈ ဝၢႆးလင်သေ ဢိင်းၵလဵတ်ႈၼႆႉ ဢွၵ်ႇတီႈယူးရူပ်ႉၼႆၶႃႈၼေႃႈ။ ၼႆႉၵေႃႈပဵၼ်တူၼ်ႈတေႃဢၼ်ယႂ်ႇလူင်ၵေႃႈဝႃႈလႆႈၶႃႈ တီႈႁဵတ်းႁႂ်ႈပိူင်ပၢႆးမၢၵ်ႈမီးလႄႈ လွင်ႈၵၢၼ်ၵႃႉၵၢၼ်ၶၢႆၶွင်ဢိင်းၵလဵတ်ႈၼၼ်ႉ မီးလွင်ႈပဵၼ်ပၢႆးလႅၵ်ႈလၢႆႈၵႂႃႇၼမ်တႄႉတႄႉၶႃႈ။ ပေႃးယဝ်ႉၵေႃႈ မီးၽွၼ်းတုမ်ႉယွၼ်ႈတေႃႇ ၶၼ်ၵုၼ်ႇၵႃႉတၢင်းၶၢႆ တီႈမၼ်းတိူဝ်း ၵႃႈၶၼ်ယႂ်ႇ ၵႃႈၶၼ်သုင်မႃး။ ပေႃးယဝ်ႉၵေႃႈ ၵူၼ်းႁဵတ်းၵၢၼ် မၢင်တီႈမၢင်တွၼ်ႈၼႆႉ မီးဢမ်ႇၵုမ်ႇထူၼ်ႈပဵင်းပေႃးလႄႈ ၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶႃႈ လွင်ႈပဵၼ်ပၢႆးလႅၵ်ႈလၢႆႈၽူႈၼမ်းၶႃႈ။ ၼႂ်းၶၢဝ်းတၢင်းဢမ်ႇလၢႆပီတီႈပူၼ်ႉမႃးၼႆႉၼႆ ဢိင်းၵလဵတ်ႈၼႆႉၵေႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈ ၸွမ်ၽွင်းလူင်ၼႆႉ ၼမ်ၼႃႇၼေႃႈ ၵမ်းၵမ်းၵေႃႈပိၼ်ႇ ၵမ်းၵမ်းၵေႃႈပိၼ်ႇ ႁဵတ်းၸိူင်ႉၼႆၶႃႈ။ ထိုင်တီႈႁဵတ်းႁႂ်ႈ လူင်ပွင်ၸိုင်ႈၼႆႉၵေႃႈ ဢမ်ႇၸၢင်ႈႁဵတ်းၵၢၼ်လႆႈ ၼင်ႇၶိုတ်းၶိုတ်းၸမ်ၸမ်ၵၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈ ႁူႉသိုၵ်းဝႃႈ ဢမ်ႇမၼ်ႈၵိုမ်းလႄႈ ၸိူင်ႉၼႆဢေႃႈ။ မႃးထႅင်ႈတွၼ်ႈၼိုင်ႈၶႃႈ ပၼ်ႁႃလွင်ႈပၢၵ်ႇတွင်ႉ လွင်ႈႁႃၵိၼ်လဵင်ႉတွင်ႉၶႃႈ။ ဢိင်ၼိူဝ်ၶၼ်ၵုၼ်ႇၵႃႉတၢင်းၶၢႆ ၵႃႈတီႈၼႂ်းမိူင်းဢိင်းၵလဵတ်ႈၼႆႉၼေႃႈ မၼ်းၵႃႈၶိုၼ်ႈမႃးၼင်ႇႁႅင်းႁႅင်း ဢမ်ႇဝႃႈတေပဵၼ်ၵႃႈၾႆး ၵႃႈဢႃႇႁႃႇရတၢင်းၵိၼ် ၵႃႈၶၢတ်ႈႁိူၼ်း ဝႃႈသင်ဝႃႈၸိူဝ်းၼႆႉၶႃႈ။ မိူဝ်ႈလူင်ပွင်ၸိုင်ႈပၢၼ်မိူဝ်ႈလဵဝ်ၶႃႈၼေႃႈ ၵေႃႈပဵၼ်ပႃႇတီႇႁႅင်းၵၢၼ် ၶတ်းၸႂ်တီႈတေၵႄႈလိတ်ႈလွင်ႈၶွင်ႉၶမ်လွင်ႈၼႆႉ လူၺ်ႈၵၢၼ်တတ်းငိုၼ်းတိုၼ်း ဢၼ်ပၼ်လွင်ႈၸွႆႈထႅမ်မႃး ၸိူဝ်းမၢင်သႅၼ်း ႁဵတ်းၼႆၵေႃႈ ၵမ်းၼႆႉၵေႃႈ သမ်ႉမီးလွင်ႈ ဢမ်ႇပဵင်းပေႃးႁၢၼ်ႉၸႂ် ဝႃႈသင်ဝႃႈၸိူင်ႉၼႆ ထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းမၢင်ၸိူဝ်းတႄႉၵေႃႈ ႁၼ်ထိုင်ဝႃႈ မၼ်းၵေႃႈယိင်ႈၶႅၼ်းတေႁဵတ်းႁႂ်ႈတိူဝ်ႉၶိူၵ်ႈၵူၼ်းတီႈဢၼ်ပိူၼ်ႈၶၢၼ်ၸႂ်ယူႇယဝ်ႉၼၼ်ႉ ယဝ်ႉၵေႃႈၶၢၼ်ၸႂ်ထႅင်ႈလႄႈၼႆ ထိုင်တီႈႁဵတ်းႁႂ်ႈမီးမႃး လွင်ႈတႅၵ်ႇယႅၵ်ႈၵၼ်ၼႂ်းပႃႇတီႇ ၼင်ႇတီႈဢၼ်ပဵၼ်ၶၢဝ်ႇယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ ႁႅင်းမိပ်ႇဢီးၼႂ်းတူင်ႇၵူၼ်းၶႃႈ။ လႆႈႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ မီးပၼ်ႁႃပတိၶၢတ်ႈ ၼႂ်းလွင်ႈၶွင်ပိူင်ပေႃႇလသီႇၾၢႆႇၼွၵ်ႈမိူင်းလႄႈ လွင်ႈၵူၼ်းပၢႆႈၽေး ဝႃႈသင်ဝႃႈၸိူဝ်းၼႆႉ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်ၵူၼ်းမိူင်းဢိင်းၵလဵတ်ႈ မီးတၢင်းႁၼ်ထိုင်ပႅၵ်ႇပိူင်ႈၵၼ်တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ ဝၢႆးလင်မႃးၼႆႉ ႁဝ်းၶႃႈၼႆႉၵေႃႈ ၵႆႉလႆႈႁၼ် ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်ဝႃႈ မႃးထဵင်ၵၼ်ဝႃႈသင်ဝႃႈၸိူင်ႉၼႆယူႇ ၶိူဝ်းယႂ်ႇ ႁဵတ်းၸိူင်ႉၼႆဢေႃႈ။ လၢႆလၢႆၵေႃႉၵေႃႈ တေၾၢင်ႉႁၼ်ဝႃႈ လွင်ႈတီႈဢၼ် ဢိင်းၵလဵတ်ႈၶႃႈၼေႃႈ ႁူပ်ႉထူပ်းၺႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းတေပဵၼ်ယွၼ်ႉၽွၼ်းပၢင် ပိုၼ်းမိုၼ်ႇသိုၼ်းၵွၼ်ႇႁိုဝ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၶေႃႈထီႉၼိုင်ႈၶႃႈ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ ႁၼ်ထိုင်ဝႃႈ ၶူဝ်းပူၺ်ႈ ဢၼ်လႆႈမႃးမိူဝ်ႈၽွင်းတီႈၵႂႃႇၶႂၢၵ်ႈဢႃႇၼႃႇၸၢၵ်ႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈၵႃႈၵွၼ်ႇတီႈပူၼ်ႉမႃးၼၼ်ႉၼႆ ဢိင်းၵလဵတ်ႈၶဝ်ၼႆႉၵေႃႈ ယၢမ်ႈပဵၼ်မိူင်းတီႈဢၼ်မီးဢႃႇၼႃႇဢေႃးၸႃႇသေၵေႃႈ ပိုၼ်ၽႄႈဢႃႇၼႃႇၸၢၵ်ႈၵႂႃႇ ၶႂ်ႈဝႃႈတူဝ်ႈတၢင်းလူၵ်ႈလုမ်ႈၾႃႉၶႃႈၼေႃႈ လၢႆလၢႆပိုၼ်ႉတီႈၶႃႈ။ ပေႃးယဝ်ႉၵေႃႈ မီးလွင်ႈၵႂႃႇၶိတ်ႇမႅင်ႇ သဵၼ်ႈမႅင်ႇၶဵတ်ႇလႅၼ်လိၼ် ၼႂ်းလၢႆလၢႆပိုၼ်ႉတီႈ ၼႂ်းၼၼ်ႉၵေႃႈပႃး မိူင်းၶူမ်ႈတုမ်ဝႃႈ တၢင်းပွတ်းဝၼ်းဢွၵ်ႇၵၢင်ဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ ယဵၼ်းပဵၼ်တူၼ်ႈတေႃ ဢၼ်ႁဵတ်းႁႂ်ႈမီးမႃး ပၼ်ႁႃပတိၶၢတ်ႈ ၼႂ်းပိုၼ်ႉတီႈ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ႁဵတ်းၸိူင်ႉၼႆၶႃႈၼႃႇ။ မၢင်တီႈမၢင်တွၼ်ႈၼႆႉ ဢမ်ႇပႆႇၵႄႈလိတ်ႈၵၼ်လႆႈ ႁဵတ်းၵေႃႈ ယင်းတိုၵ်ႉမီးလွင်ႈ ႁိမ်ၵၼ်သင်ၵၼ် ႁဵတ်းၵေႃႈ ပဵၼ်ပၢင်တိုၵ်းၵၼ်မႃး ဝႃႈၼႆၸိူင်ႉၼႆၵေႃႈ မၼ်းၵေႃႈသမ်ႉမီး ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈႁပ်ႉပုၼ်ႈၽွၼ်း ၵဵဝ်ႇလူၺ်ႈလွင်ႈပၢႆးပိုၼ်းၼႆ ၼႂ်းဝၼ်းမိူဝ်ႈၼႆႉၼႆ တေႁၼ်လႆႈဝႃႈ မိူင်းၸိူဝ်းဢၼ်ႁူပ်ႉထူပ်းၺႃး လွင်ႈၶွင်ႉၶမ် ပၢင်တိုၵ်း လွင်ႈဢမ်ႇၼိမ်သဝ်းလႄႈ ၸိူင်ႉၼႆၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ဢွၼ်ၵၼ်ပၢႆႈၽေးသေၵေႃႈ ၶဝ်ႈမႃးသူႇၸူးတီႈမိူင်းဢိင်းၵလဵတ်ႈၼႆၶႃႈ။ ၵေႃႈႁဵတ်းႁႂ်ႈမီးပၼ်ႁႃ လွင်ႈပၼ်တၢင်းႁၼ်ထိုင် လွင်ႈၵူၼ်းပၢႆႈၽေးၼႆႉ ဢမ်ႇမိူၼ်ၵၼ် မီးလွင်ႈ မိူၼ်ၼင်ႇဝႃႈ ၸႅၵ်ႇၽႄၵၼ်ႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇ ထိုင်တီႈမီးမႃး ပၢင်လႄႈၵၢင်ၸႂ်ၼႆ။ တီႈၼႂ်းမိူင်းဢိင်းၵလဵတ်ႈ ၽွင်းယၢမ်းလဵဝ်ၼႆႉၵေႃႈ ၵူၼ်းယၢၼ်မိူင်း ၵူၼ်းတၢင်ႇမိူင်း မႃးယူႇသၢင်ႈသဝ်းလႄႈ ၸိူင်ႉၼႆၵေႃႈ မီးတင်းၼမ် ႁဵတ်းၸိူင်ႉၼႆၶႃႈဢေႃႈ။ ပႃႇတီႇႁႅင်းၵၢၼ်မိူဝ်ႈလဵဝ်ၼႆႉၼႆၶႃႈၼေႃႈ ၶဝ်ၼႆႉၵေႃႈ ၶတ်းၸႂ်ႁႃလၢႆးတၢင်းၵႄႈလိတ်ႈၼႂ်းတွၼ်ႈၼႆႉ ပေႃးယဝ်ႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လွင်ႈၵဵဝ်ႇလႄႈလွင်ႈၼႆႉယူႇ ႁဵတ်းၸိူင်ႉၼႆ။ မၼ်းပွင်ႇဝႃႈ တီႈၼႂ်းမိူင်းဢိင်းၵလဵတ်ႈၼႆႉ ၵူၼ်းတီႈဢၼ်ပိူၼ်ႈဢမ်ႇႁၼ်လီ ဢမ်ႇၵမ်ႉထႅမ် လွင်ႈႁပ်ႉၵူၼ်းပၢႆႈၽေးၼႆႉၵေႃႈ မီးတင်းၼမ်။ ၾၢႆႇၼိုင်ႈၵေႃႈ သမ်ႉႁၼ်လီၵမ်ႉထႅမ်ယူႇ ႁဵတ်းၸိူင်ႉၼႆၵေႃႈမီးၼႆႁေလႄႈ မၼ်းၵေႃႈႁဵတ်းႁႂ်ႈတၢင်းႁၼ်ထိုင်ၵူၼ်းမိူင်းၼင်ႇၵၼ်ၵေႃႈ မၼ်းပဵၼ်ၵႂႃႇလၢႆၾၢႆႇ ႁဵတ်းၸိူင်ႉၼႆၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈၵူႈပွၵ်ႈၵူႈပွၵ်ႈ မိူဝ်ႈပၢၼ်ၵူႈပွၵ်ႈၼႆႉ ဢိင်းၵလဵတ်ႈၼႆႉ ယၢမ်ႈပဵၼ်မႁႃႇဢမ်းၼၢတ်ႈမၢႆထီႉၼိုင်ႈ ၶွင်လူၵ်ႈလုမ်ႈၾႃႉၼႆၶႃႈ။ ၵူၺ်းၵႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ မၼ်းပဵၼ်ပၢႆႈလၢၵ်ႇလၢႆးၵႂႃႇယဝ်ႉၶႃႈ။ လွင်ႈတီႈဢၼ်ၶတ်းၸႂ်တီႈတေႁၵ်ႉသႃ မိူၼ်ၸိူင်ႉၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃး ၽွင်းယၢမ်းလဵဝ်ၼႆႉတႄႉၵေႃႈ မၼ်းမီးလွင်ႈတၢင်းယၢပ်ႇ ယွၼ်ႉၵွပ်ႈပိူဝ်ႈဝႃႈ ၾၢႆႇပၢႆးမၢၵ်ႈမီးၼႆႉၵေႃႈ သမ်ႉထွႆၼႆၶႃႈၼေႃႈ။ ၶၼ်ၵုၼ်ႇၵႃႉတၢင်းၶၢႆၵေႃႈ သမ်ႉၵႃးၶိုၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵေႃႈႁဵတ်းႁႂ်ႈ ပေႃးမီးမႃးလွင်ႈသုၵ်ႉယုင်ႈဢွၼ်ႇၵဝ်ႇ တီႈၼႂ်းမိူင်း ပေႃးယဝ်ႉၵေႃႈ လွင်ႈၼႄၵၢင်ၸႂ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ႁၼ်ထိုင်ဝႃႈ ပဵၼ်ယွၼ်ႉဝူတ်ႈၵၢမ်ႇႁိုဝ်ၼႆၶႃႈၼႃႇ။ တွၼ်ႈတႃႇၵူၼ်းတီႈဢၼ်ဝူၼ်ႉၵဵဝ်ႇလူၺ်ႈလွင်ႈတၢင်းယုမ်ႇယမ် မၢင်ၸိူဝ်းတႄႉၵေႃႈ ပိူၼ်ႈႁၼ်ထိုင်ဝႃႈ မိူဝ်ႈၵူႈပွၵ်ႈၵူႈပွၵ်ႈၶႃႈၼေႃႈ မိူဝ်ႈၽွင်းတီႈၶဝ်ၵႂႃႇ ၶႂၢၵ်ႈဢႃႇၼႃႇၸၵ်ႉဝႃႈသင်ဝႃႈ ၸိူဝ်းၼႆႉၼႆႉ ၶဝ်ၵေႃႈလႆႈယၢမ်ႈၵႂႃႇဢဝ်မႃး ဢၼ်ၶူဝ်းပူၺ်ၶူဝ်းႁႄၶူဝ်းတိုၼ်း ဝႃႈသင်ဝႃႈ ၸိူဝ်းၼႆႉ တီႈပိူၼ်ႈႁေ ပေႃးယဝ်ႉၵေႃႈ သၢင်ႈလွင်ႈတုၵ်ႉၶ လွင်ႈတၢင်းယၢပ်ႇၽိုတ်ႇ လွင်ႈပၼ်ႁႃပတိၶၢတ်ႈပၼ် တီႈၼႂ်းဝၢၼ်ႈၼႂ်းမိူင်းပိူၼ်ႈ မၢင်မိူင်းမၢင်မိူင်းၼႆႉၶႃႈၼႃႇ။ ၸဵမ်မိူဝ်ႈပၢၼ်ဢိင်းၵလဵတ်ႈမႃး ႁၼ်တေႃႇထိုင်မိူဝ်ႈလဵဝ်ၵေႃႈ ယင်းဢမ်ႇပႆႇၸၢင်ႈၼိမ်သဝ်းၼႆၶႃႈ။ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈ ၵူႈသမ်ႇသႅၼ်းပိူင် တီႈဢၼ်ဝႃႈမႃးၼႆႉသေၵေႃႈ မၼ်းၶိုၼ်းဝၢႆႇပွၵ်ႈမႃးသူႇၸူး တွပ်ႇတႅၼ်းၸူး တီႈၶဝ်ႁိုဝ် ထိုင်တီႈႁဵတ်းႁႂ်ႈဝၢၼ်ႈမိူင်းၶွင်တူဝ်ၸဝ်ႈၵဝ်ႇၵေႃႈ ဢမ်ႇမီးလွင်ႈမၼ်ႈၵိုမ်းၼေႃႈ လႄႈ ႁပ်ႉၽွၼ်းတုမ်ႉယွၼ်ႈ လွင်ႈဝႃႈတၢင်းႁၼ်ထိုင်ၵူၼ်းၵေႃႈ ဢမ်ႇမိူၼ်ၵၼ် ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ် သဵင်တႅၵ်ႇပဵၼ်လၢႆပႃႈလၢႆၾၢႆႇ ပၢႆးမၢၵ်ႈမီးၵေႃႈဢမ်ႇလီ ၵူၼ်းဝၢၼ်ႈၵူၼ်းမိူင်းလႆႈသိုဝ်ႉၵိၼ်ၶူဝ်းၵုၼ်ႇၵႃႉ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း လွင်ႈသုၵ်ႉယုင်ႈဢွၼ်ႇၵဝ်ႇ ဢၼ်ပဵၼ်ဝႆႉယူႇတီႈမိူင်းဢိင်းၵလဵတ်ႈ ၽွင်းယၢမ်းလဵဝ်ၼႆႉ သုၼ်ႇၼိုင်ႈၵေႃႈ ပၢၵ်ႈပႅတ်ႈဢမ်ႇလႆႈၶႃႈၼႃႇဝႃႈ မၼ်းမီးႁၢၵ်ႈငဝ်ႈ ဢၼ်လုၵ်ႉမႃးတီႈဢၼ်ၸိူဝ်းၶဝ်ယၢမ်ႈႁဵတ်းဝႆႉ မိူဝ်ႈပၢၼ်ၵူႈပွၵ်ႈၼၼ်ႉ ၼၼ်ႉယဝ်ႉၼႆၶႃႈဢေႃႈ။ မၢင်ၸိူဝ်းၵေႃႈႁွင်ႉဝႃႈ ဝူတ်ႈဝဵၼ်းၵၢမ်ႇ ဢၼ်ဝႃႈၼၼ်ႉၼႆၶႃႈၼႃႇ။ ၼႆႉတႄႉၵေႃႈ ၶဝ်ၵေႃႈႁၼ်ထိုင်ဝႃႈပဵၼ်ပွတ်းတွၼ်ႈတွၼ်ႈၼိုင်ႈ သုၼ်ႇၼိုင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ မၼ်းၵေႃႈႁမ်ႉၵဵဝ်ႇၶွင်ႈပႃးတင်းလွင်ႈပွင်ၵၢၼ် လွင်ႈႁဵတ်းသၢင်ႈႁၢင်ႈႁဵတ်းၸိူင်ႉၼႆ ပႃးထႅင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ႁွင်ႈၵၢၼ်ၶၢဝ်ႇ TNN ႁွင်ႈၵၢၼ်ၶၢဝ်ႇ AP ႁွင်ႈၵၢၼ်ၶၢဝ်ႇရွႆႇတိူဝ်ႇ တႅမ်ႈတၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ ၼေႃႈ။ ပေႃးဝႃႈ ဢိင်းၵလဵတ်ႈ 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 ၶႂၢၵ်ႈမိူင်းၼႆ ႁဝ်းၶႃႈတေၵႆႉလႆႈငိၼ်းၶႃႈၼေႃႈ။ ၸိူင်ႉဝႃႈ မၢင်တီႈမၢင်တွၼ်ႈၼႆႉ လုၵ်ႉတီႈပဵၼ်မိူင်းဢၼ်ၼႆႉယူႇလီလီ ၵႂႃႇဢဝ်ၵႂႃႇပဵၼ်မိူင်းၼၼ်ႉၼႆ ၶဝ်ၶိတ်ႇပၼ်ႁႂ်ႈၼႆၵေႃႈ ႁဵတ်းႁႂ်ႈ ၵူၼ်းၼႂ်းပိုၼ်ႉတီႈၵေႃႈ ပဵၼ်ပၼ်ႁႃပတိၶၢတ်ႈၵၼ် မႅၼ်ႈၵၼ်ဝႃႈသင်ဝႃႈ ႁဵတ်းၼႆၼႃႇၼေႃႈ။ ပီႈၼွင်ႉၶႃႈ လူဝ်ႇၸွင်ႇႁၼ်ထိုင်ဝႃႈ မၼ်းပဵၼ်ဝူတ်ႈပဵၼ်ဝဵၼ်းပဵၼ်ၵၢမ်ႇ ၸိူင်ႉဢၼ်ပိူၼ်ႈဝႃႈၼႆႁႃႉ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ယိၼ်းၸူမ်းယိၼ်းၼမ်ၶႃႈဢေႃႈ။ မႂ်ႇသုင်ၶႃႈ။